ၵႂၢမ်းလၢင်ႉဝၢၼ်ႇ ပတိၸ်ႉၸသမုပ်ႉပၢတ်ႈ။ ၵႂၢမ်းၼမ်းၼႃႈၼၼ်ႉ ပဵၼ်ဢၼ်ၸိမ်းၵိူဝ်မၼ်းယဝ်ႉ။ ပတိၸ်ႉၸသမုပ်ႉပၢတ်ႈ ဢင်ႇၵႃႇ 12 ၼၼ်ႉ ပဵၼ်တူဝ်ၽၵ်းမၼ်းယဝ်ႉ။ ၵႂၢမ်းလူပ်းလင်ၼႆႉ သမ်ႉဝႃႈလၢင်ႉဝၢၼ်ႇယဝ်ႉ။ ပေႃးၽၵ်းဝၢၼ် ၼမ်ႉလၢင်ႉဝၢၼ်ႇၵေႃႈ လီသုတ်းၵိၼ်ယူႇယဝ်ႉ။ ပေႃးၽၵ်းဢမ်ႇဝၢၼ် ၼမ်ႉလၢင်ႉဝၢၼ်ႇၼၼ်ႉ လီဢဝ်ၵႂႃႇထွၵ်ႇပႅတ်ႈ ပႃႇၶီႈပႃႇယူဝ်ႈၵႆၵႆယဝ်ႉ။ ၼိုင်ႈ၊ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 21 ယဝ်ႉ။ သွင်၊ ၵႂၢႆး 21 လႆႈပၢႆႈၸၢင်ႉတူဝ်ၼိုင်ႈယဝ်ႉ။ သၢမ်၊ တၵႃႇပဵၼ်ၽႂ် ၽႂ်ပဵၼ်တၵႃႇ။ သီႇ၊ မုၼ်ၸဝ်ႈပဵၼ်ၽႂ် ၽႂ်ပဵၼ်မုၼ်ၸဝ်ႈ။ ႁႃႈ၊ ၵူၼ်းငိူဝ်ႈသီႇၵေႃႉပဵၼ်ၽႂ် ၽႂ်ပဵၼ်ၵူၼ်းငိူဝ်ႈသီႇၵေႃႉ။ ၵႂၢမ်းလၢင်ႉဝၢၼ်ႇ ပတိၸ်ႉၸသမုပ်ႉပၢတ်ႈ မႃးၼင်ႇၼႆယဝ်ႉ။ ၼိုင်ႈ၊ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 20 တူဝ်။ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 20 တူဝ်ၼႆႉ ပဵၼ်ၵႂၢမ်းသင်ႇသွၼ် ၸဝ်ႈပၺႃႇၽေႃးၵ ႁူဝ်ၼႃႈလူင် ႁွင်ႉဝႃႈ မႁႃႇၼႃႇယၵ သင်ႇၶႃႇၸဝ်ႈၸိုင်ႈတႆး ဝတ်ႉပိတၵတ်ႈ ဝဵင်းပၢင်လူင် ၸႄႈဝဵင်းလွႆလႅမ် ၸိုင်ႈတႆး မိူဝ်ႈပီ ပုတ်ႉထသႃႇသၼႃႇ 2496 လိူၼ် 4 မႂ်ႇ 9 ၶမ်ႈၼၼ်ႉယဝ်ႉ။ ၵႂၢႆး 20 တူဝ် သမ်ႉလႆႈပၢႆႈၸၢင်ႉတူဝ်ၼိုင်ႈၼႆႉ ပဵၼ်ၵႂၢမ်းၸဝ်ႈဝိၸိတထမ်ႇမ ဢၼတ်ႉတရမ်ႇထမ်ႇမူဝ်း ဝဵင်းၵဵင်းလၢဝ် ၸႄႈဝဵင်းၵဵင်းမႂ်ႇ ၸိုင်ႈထႆး လၢတ်ႈသွၼ်တီႈ ဢၼတ်ႉတဝိသုတ်ႉထႃႇဝၼ်း ဝဵင်းၶုၼ်ယူမ်း ၸႄႈဝဵင်းမႄႈႁွင်ႈသွၼ် ၸိုင်ႈထႆး မိူဝ်ႈပီပုတ်ႉထသႃႇသၼႃႇ 2553 လိူၼ် 3 မူၼ်းၼၼ်ႉယဝ်ႉ။ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 21 ၼၼ်ႉၸမ်ႉ ၼႂ်းပီပုတ်ႉထသႃႇသၼႃႇ 2496 ၼၼ်ႉ မႅၼ်ႈၽွင်းယၢမ်းပိၼ်ႇဢဝ်ပႃႇလိလႄႈ ၵႂၢမ်းမၢၼ်ႈ ပဵၼ်ၵႂၢမ်းတႆးယဝ်ႉ။ ၽူႈမၢႆပိၼ်ႇၽႃႇသႃႇၼၼ်ႉ ပဵၼ်ဢၵမႁႃႇပၼ်ႇတိတ ၸဝ်ႈတၢင်းႁူႉလူင် ယႂ်ႇသုင်တီႈသုတ်း ဝႃႈၼႆ။ ၸဝ်ႈၾႃႉမိူင်းၼွင် တၢင်ႇပဵၼ်ယဝ်ႉ၊ ပဵၼ်မုၼ်ၸဝ်ႈ ၸဝ်ႈၾႃႉမိူင်းၼွင်ၼၼ်ႉယဝ်ႉ။ ၸုမ်းထတ်းသၢင်ပႃႇလိ ပႃႇလိဝိသေႃးတၵၼၼ်ႉ ႁူဝ်ၼႃႈ ၸဝ်ႈၺႃႇၼိၼ်ႇတ ၸဝ်ႈၾႃႉတၢင်းႁူဝ်ဝဵင်းၽြႃး ဝတ်ႉမျႃႉတဵင်းတၢၼ်ႇ မိူင်းမၢၼ်ႈ။ ၽူႈၶဝ်ႈၼႂ်းၸုမ်းပဵၼ် ၼိုင်ႈ မိူဝ်ႈသၢင်ႇ ၸိုဝ်ႈရႃႇၸဝၼ်ႇသ ၸၢႆးၶိူဝ်းၶုၼ် ပဵၼ်မုၼ်ၸၢင်း ၸဝ်ႈရႃႇၸတ်ႉသ ၸၢႆးၸၢင်းပဵၼ်ၶုၼ်။ သွင် သေႃးတိၵ ၸၢႆးၸၢင်းသႅင်လႅင် ဝၢၼ်ႈၸၢမ် မိူင်းမူႉ။ သၢမ် တေႇဝိၼ်ႇတ မုၼ်ၸၢင်းၸၢႆးၸဝ်ႈၾႃႉၽီ ဝၢၼ်ႈၸၢမ်ၶေးသီး။ ထိုင်လိူၼ် 4 မႂ်ႇ 5 ၶမ်ႈၼၼ်ႉ ယွၼ်ႉၸၢမ်ၶဝ်ႈမႆႈယဝ်ႉလႄႈ ဢိုတ်းဝၢင်းဝႆႉ ၵၢၼ်ထတ်းသၢင်ပႃႇလိဝိသေႃးတၵယဝ်ႉ ၶိုၼ်ႈမႃးလႄႇမိူင်းတႆး။ ဢွင်ႇမိူင်းတႃႈၵုင်ႈ ၸႄႈဝဵင်းတႃႇမူၺ်ႇ ဝတ်ႉၵျွၵ်ႉမျွင်းသေ ၼင်ႈလေႃႉၾႆး။ သေႃးတိၵ မုၼ်ၸၢင်းသႅင်လႅင်လႄႈ တေႇဝိၼ်ႇတ မုၼ်ၸၢင်းၸဝ်ႈၾႃႉၽီၼၼ်ႉ ၶိုၼ်ႈၼင်ႈလေႃႉၾႆး မႃးလူင်းဝဵင်းသီႇပေႃႉ မိူင်းတႆးပွတ်းႁွင်ႇ။ ရႃႇၸတ်ႉသ ၸၢႆးပဵၼ်ၶုၼ်ၼၼ်ႉ မႃးလူင်းဝဵင်းမႆႉၺွင်ႇၶမ်းယဝ်ႉ ၼင်ႈလေႃႉၼမ်ႉမၼ်း ၽႅဝ်ဝဵင်းပၢင်လူင်ယဝ်ႉ ၵႂႃႇဝႆႈၸဝ်ႈမႁႃႇၼႃႇယၵ ယဝ်ႉၵႂႃႇဝႆႈၽူႈမၢႆ မုၼ်ၸဝ်ႈၸဝ်ႈၾႃႉမိူင်းၼွင်ယဝ်ႉ။ မႃးၼွၼ်းယဵတ်ႇၵူၼ်ႉယူႇၵမ်းၼိုင်ႈ။ ၺႃးယၢမ်းမုၼ်ၸဝ်ႈၸဝ်ႈၾႃႉမိူင်းၼွင် ပိၼ်ႇၽႃႇသႃႇမႃးလႃႈသုတ်း ဝႃႈၼႆ။ ၽေႃးတေႇဝပုတ်ႉတေႃး ပႃႇလိ ဢူဝ်ၼတ်ႉတႃႇတု ပဵၼ်မၢၼ်ႈ ပိၼ်ႇတႆး ဢူဝ်ၼိူဝ်ႉၽီၶဝ်ၸမ်ႉ ဢဝ်ၵႂၢမ်းၶဝ်လိုင်ႈဢၢႆၶဝ် ရႃႇၸတ်ႉသ ဝႃႈၼင်ႇၼႆ။ မုၼ်ၸဝ်ႈၸဝ်ႈၾႃႉမိူင်းၼွင်ဝႃႈ ဢၢႆၵႂၢႆးမူ ဢၢႆၵႂၢႆးမူ ဝႃႈၼႆယဝ်ႉ။ ထိုင်မႃးဝၼ်း 7 ၶမ်ႈၼၼ်ႉ သမ်ႉပိၼ်ႇထႅင်ႈ ပတ်ႉသဝေႃး ပဵၼ်ပႃႇလိ၊ တႃးၵွင်တူဝ်တီ ပဵၼ်မၢၼ်ႈ၊ တူဝ်ၼိူဝ်ႉၶဝ်ၸမ်ႉ တႆး၊ ဢဝ်ၵႂၢမ်းၶဝ်လိုင်ႈလႄႇဢၢႆၶဝ် ရႃႇၸတ်ႉသ ဝႃႈၼႆၵႂႃႇ။ မုၼ်ၸဝ်ႈၸဝ်ႈၾႃႉမိူင်းၼွင်ဝႃႈ ဢၢႆၵႂၢႆးမူ ဢၢႆၵႂၢႆးမူ ဝႃႈၼႆယဝ်ႉ။ ရႃႇၸတ်ႉသဝႃႈ ပေႃးဢမ်ႇမီးၵႂၢႆးမူ ၵႂၢႆးၸၢင်ႈလၢမ်း ၵႂၢႆးဢွၼ်ႇတိၵ်းတိၵ်းယဝ်ႉဢိူဝ်ႈ။ ၵႂၢမ်းတႆး တႆးဢမ်ႇႁူႉ ဢမ်ႇၸႂ်ႈၵႂၢမ်းတႆးယဝ်ႉ ဝႃႈၼႆ။ တွပ်ႇတႅၼ်းၵၼ်ယဝ်ႉလႄႈ ၵႂၢမ်းသွင်ၶေႃႈၼႆႉ ပိူၼ်ႈဢဝ်ၵႂႃႇၶႆႈၼႄ ၸဝ်ႈမႁႃႇၼႃႇယၵလူင် ႁွင်ႉရႃႇၸသလႄႈ မုၼ်ၸဝ်ႈၸဝ်ႈၾႃႉမိူင်းၼွင်သေ ၵႂႃႇတီႈမၼ်းၸဝ်ႈယဝ်ႉ လၢတ်ႈၼႄလူင်ၽိၼ်ႇၽႃႇသႃႇယဝ်ႉ။ ဢၼ်ၵဝ်ပၺႃႇၽေႃးၵ လႆႈဢွၼ်ဢဝ်ၸဝ်ႈၶဝ်သေ ပိၼ်ႇၽႃႇသႃႇဢဝ်ၵႂၢမ်းပႃႇလိလႄႈမၢၼ်ႈၼႆႉ ပိၼ်ႇပဵၼ်ၵႂၢမ်းတႆးႁဝ်းၼႆႉ မၼ်းဢမ်ႇၸႂ်ႈၼမ်ႉၵတ်ႉၵဝ်ပၺႃႇၽေႃးၵၵူၺ်း။ ၵဝ်လႆႈႁႃၽိုၵ်းသွၼ်ဢဝ်တီႈ ၸဝ်ႈတူၼ်ၶူးလူင် ၸဝ်ႈၵုသလ ဝတ်ႉၵေႃးငူးၶမ်း ဝဵင်းသီႇပေႃႉ ၸဝ်ႈဢၼ်ႁေႃးဢွၵ်ႇထမ်းတႆးႁဝ်းဢွၼ်တၢင်းပိူၼ်ႈ။ ပီသၵ်ႉၵရိတ်ႈမၢၼ်ႈ 1277 လိူၼ် 12 မူၼ်း ဝၼ်းၸဝ်ႈၾႃႉၶုၼ်ၶႄႇ လူႇသၢင်ႇၵၢၼ်းတီႈၵျွင်းတႃႈပုၵ်းၼၼ်ႉ သမ်ႉႁဵတ်းဢွၵ်ႇပႃႇတိမွၵ်ႈၽၢႆႇတႆး 1291 ၼၼ်ႉ လႄႇတီႈမႁႃႇတၢမ်ႇလူင်ဢူးၸေႃႇ မုၼ်ၸဝ်ႈၸဝ်ႈၾႃႉမိူင်းၼွင် ထၢၵ်ႈလၵ်ႉဢဝ်ၼၢင်းၾႃႉသၢဝ်ၵႂႃႇယူႇသီႇပေႃႉ ပဵၼ်မႁႃႇတၢမ်ႇ ႁဵတ်းဢွၵ်ႇသတိပထၢၼ်ႇတီႈပၼီႇၼၼ်ႉသေ မႃးဢွၼ်ၸဝ်ႈၶဝ်ပိၼ်ႇယဝ်ႉ။ ဢၼ်ပိၼ်ႇၼႆႉ ပိၼ်ႇပဵၼ်ၵႂၢမ်းတႆးႁဝ်း ယဝ်ႉတူဝ်ႈလီငၢမ်းယဝ်ႉ ဢမ်ႇလႆႈမႄးထႅင်ႈယဝ်ႉ ဢၼ်ဝႃႈၼၼ်ႉ ဢမ်ႇပႆႇၸႂ်ႈ။ ပိၼ်ႇၼႄဝႆႉဝႃႈ တႆးမီးပိတၵၢတ်ႈၽႄတႆးယူႇ ဢၼ်ဝႃႈၼၼ်ႉၵူၺ်း။ ယွၼ်ႉပႃႇလိၵေႃႈႁဝ်းဢမ်ႇမီး တိုၵ်ႉလႆႈဢဝ်ဢၵ်ႉၶရႃႇမၢၼ်ႈၶဝ်ၸႂ်ႉယူႇ တိုၵ်ႉပဵၼ် ပိတၵၢတ်ႈမိူင်းႁူမ်ႈတုမ်ဝႆႉလႄႈ ၶၢဝ်းၼႃႈမႃး ၸဝ်ႈၽူႈၵတ်ႉၶႅၼ်ႇ ဢၼုပေႃးထၺၢၼ်ႇႁႃႈပိူင်ၶဝ် သု ဢု ပု ၽ ဢ သိ ၶဝ် ၵိူတ်ႇမႃးမီးယႂ်ႇမီးၼမ်ယဝ်ႉ ၶဝ်တေမႃးႁဵတ်းဢွၵ်ႇပႃႇလိတႆးႁဝ်းသေ မႄးၵႂႃႇလွႆးလွႆးမၼ်း တေၶႅမ်ႉလႅပ်ႈမႃးယူႇ။ မၢၼ်ႈၶဝ်မီးမိူင်း 2000 ပီပၢႆယဝ်ႉ ယင်းတိုၵ်ႉလႆႈမႄးယူႇ။ ပၸဝေႃးၼၼ်ႉ ၸဝ်ႈၶႂ်ႈဝႃႈႁိုဝ်။ တႃၵွင်ႇဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၼိူဝ်ႉ၊ မၼ်းပဵၼ်တူဝ်ထိူၼ်ႇ၊ ၵႆႇထိူၼ်ႇ၊ မႃထိူၼ်ႇ၊ မႅဝ်းထိူၼ်ႇ၊ တူဝ်ထိူၼ်ႇတင်းသဵင်ႈဢေႃႈ။ ပေႃးဝႃႈတူဝ်ၼိူဝ်ႉၼႆၼႆႉ တႆးႁဝ်းၵူႈၵေႃႉပွင်ႇၸႂ်ဝႃႈ ဢၼ်မီးယူႇၼႂ်းဝႃႈၼၼ်ႉပိူင်လဵဝ်၊ လူဝ်ႇဢဝ်ၵႂၢမ်းၶဝ်လိူင်ႈၵူၺ်းဢေႃႈ။ ၵဝ်ႁၼ်လီႁပ်ႉႁွင်းယူႇ ဢၼ်ၸဝ်ႈရႃႇၸသဝႃႈၼႆႉ။ ၵူၺ်းၵႃႈ ယၢမ်းၽွင်းမိူဝ်ႈလဵဝ်ၼႆႉ ပေႃးပဵၼ်ၵူၼ်းႁဵတ်းၼႃး ယင်းတိုၵ်ႉၶုတ်းပႅတ်ႈႁူဝ်ၶဵမ်ႁူဝ်လဝ်းမၼ်းယူႇ၊ တေႃႇပႆႇပဵၼ်လွၵ်းပဵၼ်တႄးလႄႈ ၸဝ်ႈႁဝ်းယႃႇပေၶတ်းပိူၼ်ႈၼႃႇ။ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 20 တူဝ်ၶႃႈဢိူဝ်ႈ ၸဝ်ႈဢိူၺ်း ဝႃႈၼႆ။ ၸၢင်ႉတူဝ်ၼိုင်ႈ လႅၼ်ႈပၢႆႈၵႂၢႆး 21 ၼၼ်ႉ မၼ်းၵူဝ်ၶၢဝ်ၵႂၢႆးလႄႈ ပၢႆႈဢမ်ႇၸႂ်ႈ၊ မၼ်းမဵၼ်ၵူမ်ႇၵႂၢႆးလႄႈ ပၢႆႈၵႂၢႆးၵူၺ်းဢေႃႈ။ ၸဝ်ႈမႁႃႇၼႃႇယၵႁဝ်းဝႃႈၼႆ။ မုၼ်ၸဝ်ႈၸဝ်ႈၾႃႉမိူင်းၼွင် ဢီးတမ်ဢဝ်လုမ်ႉၵႂႃႇ လုၵ်ႉမႃးယဝ်ႉ ႁူႉယိၼ်းမၶႃႇၼႅင်ႇပႃႇတႄႉ ဝႃႈၼႆယဝ်ႉ။ ၸၢင်ႉတူဝ်ၼိုင်ႈ လႆႈပၢႆႈၵႂၢႆး 21 သုတ်းယဝ်ႉ။ သွင် ၵႂၢႆး 21 လႆႈပၢႆႈၸၢင်ႉတူဝ်ၼိုင်ႈ။ ၵႂၢႆး 21 လႆႈပၢႆႈၸၢင်ႉတူဝ်ၼိုင်ႈၸမ်ႉ၊ ၵႂၢႆးၼႆႉ ပေႃးဢၢပ်ႇၼမ်ႉ ပေႃးဢမ်ႇမီးၵူမ်ႇ ဢမ်ႇဢၢပ်ႇ၊ ပေႃးဢၢပ်ႇ ဢမ်ႇဢၢပ်ႇလီလီ ၵိင်ႈသၢႆႉၵိင်ႈၶႂႃ။ ၵႂၢႆးဢၢပ်ႇၼမ်ႉ ပွင်ႇဝႃႈ ၵႂၢႆးဢိူၵ်ႇၵူမ်ႇယဝ်ႉ။ ပေႃးဢွၵ်ႇဢိူၵ်ႇၵူမ်ႇယဝ်ႉ တေႃးယွမ်ႇတေႃးယုမ်ႇ တေႃးၽင်ႇႁိုၵ်းလွၼ်ပုၵ်ႇ ပဵၼ်ၵၢၼ်ၵႂၢႆးယဝ်ႉ။ သမ်ႉႁႃၵိၼ်ယိူဝ်ႈ ဢမ်ႇတူၺ်းသၢႆႉတူၺ်းၶႂႃ ၵိၼ်ၵႂႃႇပၼႃႈၵႃႈမၼ်းၺႃး ပဵၼ်ၵၢၼ်ၵႂၢႆးယဝ်ႉ။ ၸၢင်ႉသမ်ႉ ၼမ်ႉသႂ်တီႈလႂ်လိုၵ်ႉ လူင်းဢၢပ်ႇတီႈၼၼ်ႈယဝ်ႉ။ ပေႃးၽႅဝ်ၼႂ်းၼမ်ႉယဝ်ႉ ဢဝ်ငူင်းမၼ်းၸုပ်ႇၶိုၼ်ႈ လၢင်ႉတူဝ်မၼ်းယဝ်ႉ။ ပေႃးဢွၵ်ႇၼမ်ႉမႃးယဝ်ႉ ႁႃၵိၼ်ယိူဝ်ႈ ဢဝ်ငူင်းႁၵ်းၵၢၼ်ႈၵိင်ႇမႆႉယဝ်ႉ ၽႅတ်ႈပႅတ်ႈမူင်ႈမႅင်းသေ ၸင်ႇၵိၼ်ၼၼ်ႉ ပဵၼ်ၵၢၼ်ၸၢင်ႉယဝ်ႉ။ ၵႂၢႆးၼၼ်ႉ ပူႇဝိသိတ ဢဝ်တႅၵ်ႈပဵၼ်ဢတ်ႉတယဝ်ႉ၊ ၸၢင်ႉၼၼ်ႉ ဢဝ်တႅၵ်ႈပဵၼ်ဢၼတ်ႉတယဝ်ႉ။ ဢၢင်ႇၵႃႇဢတ်ႉတ၊ ၼိုင်ႈ ႁၢႆႉၼႃႇ၊ သွင် ဢမ်ႇႁူႉထမ်းၸႂ်ႈ၊ သၢမ် ဢမ်ႇႁၼ်ထမ်းမီး၊ သီႇ ၵူဝ်၊ ႁႃႈ ႁတ်း၊ ႁူၵ်း ၶၢၼ်ႉ၊ ၸဵတ်း ငဝ်ၼွၼ်း၊ ပႅတ်ႇ လိုမ်း၊ ၸိူဝ်းၼႆႉပဵၼ်ဢၢင်ႇၵႃႇဢတ်ႉတယဝ်ႉ။ ဢၢင်ႇၵႃႇဢၼတ်ႉတသမ်ႉ ၼိုင်ႈ လီ၊ သွင် ႁူႉထမ်းၸႂ်ႈ၊ သၢမ် ႁၼ်ထမ်းမီး၊ သီႇ ဢမ်ႇၵူဝ်၊ ႁႃႈ ႁတ်း၊ ႁူၵ်း ဢမ်ႇၶၢၼ်ႉ၊ ၸဵတ်း ဢမ်ႇငဝ်ၼွၼ်း၊ ပႅတ်ႇ ဢမ်ႇလိုမ်း။ ၸိူဝ်းၼႆႉပဵၼ်ဢင်ႇၵႃႇဢၼတ်ႉတယဝ်ႉ။ ဢဵၼ်ႁႅင်းၵႂၢႆး။ ၼိုင်ႈ ၸႂ်ပုထုၸၼ်ႇ 61၊ သွင် ၸေႇတသိၵ်ႈ 52၊ သၢမ် ရုပ်ႈ 28၊ သီႇ မိၵ်ႉသႃႇ မီးၸဵတ်း၊ ႁႃႈ ၶၢၼ်ႉ ၵဝ်ႈ၊ ႁူၵ်း ဢမ်ႇႁတ်းႁၢၼ် သီႇ၊ ၸဵတ်း ႁၢႆႉၼႃႇ 10၊ ပႅတ်ႇ ဢမ်ႇလီ 10၊ ၵဝ်ႈ လိုမ်း မီးပႅတ်ႇ၊ 10 ယုမ်ႇၽိတ်း သီႇ၊ 11 ၽူင်ႉပိဝ် မီးႁႃႈ၊ 12 ဝႄႈၼွၼ်း ၼိုင်ႈ၊ 13 ဢမ်ႇၶႂ်ႈလႆႈ ၼိုင်ႈ၊ 14 ဢမ်ႇႁူႉဢမ်ႇႁၼ် ႁူၵ်း၊ 15 ၸႂ်ဢမ်ႇၶႅင် ၼိုင်ႈ၊ 16 ဢမ်ႇမီးႁႅင်း ႁႃႈ၊ ၶူမ်ႈတင်းသဵင်ႈမီး 217။ ဢဵၼ်ႁႅင်းၸၢင်ႉသမ်ႉ ၼိုင်ႈ ၸႂ်မၢၵ်ႈ မီးသီႇ၊ သွင် ၶႂ်ႈလႆႈ ပဵၼ်ၼိုင်ႈ၊ သၢမ် ၸႂ်ၵႅၼ်ႇၶႅင် ၼိုင်ႈ၊ သီႇ ႁူႉႁၼ် ႁူၵ်း၊ ႁႃႈ ဢမ်ႇၶၢၼ်ႉ ၵဝ်ႈ၊ ႁူၵ်း ဢမ်ႇဝႄႈၼွၼ်း ၼိုင်ႈ၊ ၸဵတ်း ၸႂ်ဢမ်ႇပိဝ် သီႇ၊ ပႅတ်ႇ ဢမ်ႇၵူဝ် ၵဝ်ႈ၊ ၵဝ်ႈ ႁတ်း မီးသီႇ၊ 10 ဢမ်ႇလိုမ်း ပႅတ်ႇ၊ 11 ၸႂ်ၵိရိယႃႇ 21၊ 12 ယုမ်ႇယမ် သီႇ၊ 13 မီးႁႅင်း ႁႃႈ၊ ႁူမ်ႈ 76။ ၵႂၢႆးလႄႈၸၢင်ႉ ပတ်းၵၼ်တႅင်းၵၼ် ၽႂ်တေပႄႉၽႂ် ၽႂ်တေၵၢၼ်ႉၽႂ် ထၢမ်ၼင်ႇၼႆ။ ၵူၼ်းၵေႃႉဢၼ်ဢဝ်ဝိၸိၵိတ်ႉသႃႇ ယုမ်ႇဢတ်ႉတၼၼ်ႉဝႃႈ ၽႂ်ၼမ်ၵေႃႈမၼ်းပႄႉ။ ၵႂၢႆး 21 ပႄႉၸၢင်ႉတူဝ်ၼိုင်ႈဢမ်ႇႁၢင်ႉ ဝႃႈၼႆယဝ်ႉ။ ၵူၼ်းၵေႃႉဢၼ်မီးထမ်ႇမသတ်ႉထႃႇ ယုမ်ႇဢၼတ်ႉတၼၼ်ႉဝႃႈ ၸၢင်ႉတူဝ်ၼိုင်ႈမီးပိင်ႇၺႃႇႁႃႁၼ် ပႄႉၵႂၢႆး 21 ဢမ်ႇႁၢင်ႉယဝ်ႉ။ ပတ်းၵၼ်တႅင်းၵၼ်ယဝ်ႉၼႆ တူၺ်းလႄႈ တူၺ်းလႄႈ။ ၵႂၢႆးၼၼ်ႉၵူမ်ႈႁူဝ်မၼ်းသေပတ်းၸၢင်ႉ ဢမ်ႇႁၼ်သင် ပွင်ႇဝႃႈၵႂၢႆးတႃမွတ်ႇယဝ်ႉ။ တႃမွတ်ႇ ၵူမ်ႈႁူဝ်သေပတ်းၸၢင်ႉ တႃႇတေၵႂႃႇပတ်းၺႃးၸၢင်ႉၼၼ်ႉဢမ်ႇမီး လႆႈႁိူဝ်ႉၵူၺ်းယဝ်ႉ။ ၸၢင်ႉၼၼ်ႉ ငႃးမၼ်းတင်ႈၼႃႈ ႁၼ်ၵႂၢႆးသေတႅင်းၵႂၢႆး တႅင်းၵမ်းလႂ်ၵေႃႈ ၺႃးၵမ်းၼၼ်ႉ မႅၼ်ႈၵူႈၵမ်း။ တူဝ်လႂ်ၵူမ်ႈႁူဝ်ၶဝ်ႈမႃး ၸၢင်ႉတႅင်းၺႃး သဵၼ်ႈဢွၵ်ႇၵႂႃႇ ၵႂၢႆးၸဵပ်းၼႃႇ။ ၵၢၼ်ႉၸၢင်ႉ ပၢႆႈၸၢင်ႉပဵၼ်ၽုင်လူင်ၵႂႃႇ ဢမ်ႇတၼ်းတူၺ်းသၢႆႉတူၺ်းၶႂႃတၢင်းၼႃႈ လူမ်ႉလူမ်ႉလုၵ်ႉလုၵ်ႉ တူၵ်းႁွင်ႈတူၵ်းလူးၵႂႃႇသဵင်ႈယဝ်ႉ။ ၵႂၢႆး 21 လႆႈပၢႆႈၸၢင်ႉတူဝ်ၼိုင်ႈသုတ်းယဝ်ႉ။ သၢမ် တၵႃႇပဵၼ်ၽႂ် ၽႂ်ပဵၼ်တၵႃႇ။ တၵႃႇဢၼ်ဝႃႈၼၼ်ႉၸမ်ႉ တတ်ႉတွႃႇတိ ဢေးတေၼႃႇတိတ ဝႃႈၼႆယဝ်ႉ။ တဢၼ်ဝႃႈၼႆႉ တတ်ႉတွႃႇတိ ပၼ်လီငၢမ်းယဝ်ႉယဝ်ႉ။ ဢေးတေၼႃႇတိ ဢဝ်တီႈမၼ်းပၼ်ယဝ်ႉလီငၢမ်းၼင်ႇၼႆသေလႄႈ ပဵၼ်တ ႁွင်ႉဝႃႈတယဝ်ႉ။ ၵႃႇၸမ်ႉ ၵရေႃးတိ ဢေးတေၼႃႇတိၵႃႇ ဝိၵႁဝႃႈမႃးၼင်ႇၼႆယဝ်ႉ။ ၵႃႇဢၼ်ဝႃႈၼႆႉ ၵရေႃးတိ ႁဵတ်းယူႇယဝ်ႉ။ ဢေးတေၼႃႇတိ ဢဝ်ဢၼ်ႁဵတ်းၼႆႉသေလႄႈပဵၼ် ၵႃႇ ၵႃႇဝႃႈၼႆယဝ်ႉ။ တၵႃႇၼႆႉ ၵႂၢမ်းတႆးပွင်ႇဝႃႈ ၵေႃႉႁဵတ်းပၼ် ဝႃႈၼႆ။ ႁဵတ်းပၼ်သင်ၸမ်ႉ ၼိုင်ႈ ႁဵတ်းပၼ်ၶဝ်ႈၽၵ်းတၢင်းၵိၼ် ၼမ်ႉဝၢၼ် ၼမ်ႉၸဵမ်း။ သွင် ႁဵတ်းပၼ်ၽႃႈၼုင်ႈ ၽႃႈမႆ ၽႃႈႁူမ်ႇ ၽႃႈသိူဝ်ႇ ၽႃႈၼင်ႈ ၽႃႇၸိတ်ႈ။ သၢမ်၊ ႁဵတ်းပၼ်တီႈသေႃႉလႅတ်ႇသေႃႉၽူၼ်။ သီႇ၊ ႁဵတ်းပၼ်ယႃၵိၼ်ၵႄႈၶႆႈၵႄႈၼၢဝ်။ ဢၼ်ႁဵတ်းပၼ်သီႇပိူင်ၼႆႉ ၸိုဝ်ႈဝႃႈ တၵႃႇယဝ်ႉ။ သီႇ၊ မုၼ်ၸဝ်ႈပဵၼ်ၽႂ် ၽႂ်ပဵၼ်မုၼ်ၸဝ်ႈ။ ၸဝ်ႈမုၼ်ဢၼ်ဝႃႈၼႆႉၸမ်ႉ သႃႇသၼေႇၼ ဢုၵ်ႉၶတိ ဢေႇတေၼႃႇတိ သႃႇသၼုၵႁေႃး ဝိၵႁ ဝႃႈၼႆယဝ်ႉ။ သႃႇသၼေႇၼ ဢဝ်ၵႂၢမ်းသွၼ်ၸဝ်ႈပုတ်ႉထ ဢၼ်လၢတ်ႈသွၼ်ၵူၼ်းသွၼ်ၽီ ၼႂ်း 45 ပီၼၼ်ႉသေ သွၼ် ထွမ်ႇ ထၢမ် တွင်း ႁူႉ ဢၼုပေႃးထၺၢၼ်ႇ ၸိုဝ်ႈဝႃႈ ပရိယတ်ႉၼၼ်ႉ သွၼ် ထွမ်ႇ ထၢမ် တွင်းႁူႉယူႇၵူႈဝၼ်း။ မုၼ်မွၼ်ယုၵ်ႉယွင်ႈ ၵႂၢမ်းသီႇၶေႃႈၼႆႉ ပဵၼ်ၶေႃႈလဵဝ်ယဝ်ႉ။ ဢေႇတေၼႃႇတိ ဢဝ်ၵႂၢမ်းသွၼ်ပုတ်ႉထၸဝ်ႈၼႆႉသေ မုၼ်ႁႂ်ႈၶိုၼ်ႈသုင် ဢမ်ႇႁႂ်ႈႁူင်ႈ ဢမ်ႇႁႂ်ႈႁၢႆၼႆႉသေလႄႈ ပဵၼ် သႃႇသၼုၵႁေႃး မုၼ်ပရိယတ်ႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ၸိုဝ်ႈဝႃႈ မုၼ်ၸဝ်ႈယဝ်ႉ။ မုၼ်ၸဝ်ႈဢၼ်ဝႃႈၼႆႉ မုၼ်ပရိယတ်ႉ သွၼ်ဢၢၼ်ႇ ၶူၼ်ႉၶႆႈပၼ်လုၵ်ႈၼွင်ႉ ဢမ်ႇၵိုတ်းဢမ်ႇလိုဝ်ႈ ၸင်ႇဝႃႈၸဝ်ႈမုၼ် မုၼ်ပရိယတ်ႉၼႆႉ ၸဝ်ႈၼိုင်ႈယဝ်ႉ။ မုၼ်ၸဝ်ႈပတိပတ်ႉၼၼ်ႉ ဢၼ်ပုတ်ႉထၸဝ်ႈ ႁႃႁၼ်မႃးၼႂ်းၶၢဝ်းတၢင်း 6 ပီသေလႄႈ လႆႈဢရႁတ်ႉတမၵ်ႉ ပဵၼ်ၽူၼ်ဢရိယႃႇၼၼ်ႉယဝ်ႉ။ တိုဝ်းၵမ်ပတိပတ်ႉၶွင်ပုတ်ႉထၸဝ်ႈ ၶိုၼ်ႈယႂ်ႇၼမ်ၼႃႇ။ တၵႃႇၵေႃႈႁဵတ်းပၼ်သီႇပိူင်ၶဝ်လႄႈ လုၵ်ႈၼွင်ႉႁႃႁၼ်တၢင်းၵႂႃႇၼိပ်ႉပၢၼ်ႇၼၼ်ႉ ၸိုဝ်ႈဝႃႈ မုၼ်ပတိပတ်ႉယဝ်ႉ။ မီးသွင်မုၼ်ၸဝ်ႈယဝ်ႉဝႃႈၼႆ ပွင်ႇၸႂ်တႃႉ။ ပေႃးပရိယတ်ႉဢမ်ႇဢၢၼ်ႇဢမ်ႇသွၼ် ပွင်ႇဝႃႈဢမ်ႇၸႂ်ႈမုၼ် ဢမ်ႇမီးမုၼ်ယဝ်ႉ။ ပတိပတ်ႉ ႁႃႁၼ်တၢင်းၵႂႃႇၼိပ်ႉပၢၼ်ႇဢမ်ႇၵမ် ပွင်ႇဝႃႈဢမ်ႇမီးမုၼ်ယဝ်ႉ။ ပေႃးဢမ်ႇၸႂ်ႈမုၼ်ၸဝ်ႈ သမ်ႉပဵၼ်ၽႂ် ပဵၼ်ၵူၼ်းၶူဝ်းလိူင် ၵိၼ်ၸၢင်ႈပႂ်ႉဝတ်ႉ ဝႃႈၼႆယဝ်ႉ။ ယူႇဝတ်ႉပဵၼ်ၵိၼ်ၸၢင်ႈပႂ်ႉဝတ်ႉ၊ ယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈ၊ ယူႇထိူၼ်ႇ ၵိၼ်ၸၢင်ႈပႂ်ႉထိူၼ်ႇယဝ်ႉ။ ပေႃးဢမ်ႇၸႂ်ႈမုၼ်ပရိယတ်ႉ မုၼ်ပတိပတ်ႉယဝ်ႉ ပဵၼ်ၵူၼ်းၶူဝ်းလိူင်သေ ၵိၼ်ၸၢင်ႈပႂ်ႉဝတ်ႉပႂ်ႉၵျွင်းၵူၺ်းတႄႉ ယင်းထုၵ်ႇယူႇ။ ၵမ်းလိုၼ်းသုတ်း သင်ဝႃႈ မႃးၵိၼ်ၸၢင်ႈၵေႃႉႁဵတ်းပၼ်သီႇပိူင်ၶဝ်ၸိုင် ၵႂႃႇယူႇမိူင်းႁူမ်ႈတုမ်လူင်ပႅတ်ႇမိူင်း ဢၼ်တေႇဝတၢတ်ႈပဵၼ်သင်ႇၶရၢတ်ႈ ဢၸႃႇတသတ်ႈပဵၼ်သမတၼၼ်ႉယဝ်ႉ။ ၵေႃႉႁဵတ်းပၼ်သီႇပိူင်ၶဝ်ဢိူၺ်း ပေႃးၼႆၸိုင် ၵွႆၼမ်ႉ ၵူၼ်းၼုင်ႈၶူဝ်းလိူင်ယဝ်ႉ။ ၵႂၢမ်းလၢင်ႉဝၢၼ်ႇထီႉၼိုင်ႈ သုတ်းတီႈၼႆႈယဝ်ႉ။